မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇ ယူႇထုပ်ႉ ငဝ်းလိူၼ်ဢွၼ်ႇ တင်းသဵင်ႈယူႇၶႃႈဢေႃႈ။ ႁဝ်းၶႃႈ တွၼ်ႈတႃႇၼႂ်းဝၼ်းထီႉ 28 လိူၼ်ဢွၵ်ႇထူဝ်ႇပႃႇ ပီ 2022 ဝၼ်းမိူဝ်ႈၼႆႉတႄႉၵေႃႈ ၵႃႈႁဝ်းတေဢဝ်တင်းၶၢဝ်ႇငၢဝ်းၼႂ်းမိူင်းႁဝ်းၶႃႈ သွင်ႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလူဢၢၼ်ႇၼႄပၼ် ပီႈၼွင်ႉႁဝ်းၶဝ်ၵႂႃႇယူႇၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်းၶၢဝ်ႇ ၶေႃႈပိုၼ်ၽၢဝ်ႇမွင်ၸႂ်ၸွမ်း ၵူၼ်းမိူင်းၸိူဝ်းလႆႈလူႉတၢႆယွၼ်ႉ ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ပိုတ်းယိုဝ်း။ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ဢွၵ်ႇၶေႃႈပိုၼ်ၽၢဝ်ႇမွင်ၸႂ်ၸွမ်း ၵူၼ်းမိူင်းၸိူဝ်းလႆႈလူႉတၢႆယွၼ်ႉ ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ပိုတ်းယိုဝ်း။ မၢႆဝၼ်း ဝၼ်းထီႉ 28 လိူၼ်ဢွၵ်ႇထူဝ်ႇပႃႇ ပီ 2022။ ၼိုင်ႈ လႆႈႁူႉငိၼ်းဝႃႈ မိူဝ်ႈၼႂ်းဝၼ်းထီႉ 23 လိူၼ်ဢွၵ်ႇထူဝ်ႇပႃႇ ပီ 2022 ယၢမ်းၵၢင်ၶမ်ႈ ၽွင်းမိူဝ်ႈၵူၼ်းမိူင်းၸဝ်ႈပၢႆးမွၼ်း ၽူႈႁဵတ်းပၢႆးမၢၵ်ႈမီး ၽူႈမီးၸၼ်ႉ ဢိၵ်ႇ ၵေႃႉသိုၵ်းမုၵ်ႉၸုမ်းလွတ်ႈလႅဝ်းသဝ်းၶေႃၶၢင် KIO ၶဝ်ၶဝ်ႈႁူမ်ႈပၢင်ပွႆးမၢႆတွင်းၵေႃႇတင်ႈ KIO ဢၼ်ၸတ်းႁဵတ်းတီႈ ဢၼ်ၼၼ်ႉပႃႇ ၸႄႈဝဵင်းၽႃၵၢၼ်ႉ ၸႄႈမိူင်းၶၢင် ယူႇၼၼ်ႉ ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ပိုတ်းယိုဝ်းသႂ်ႇ တီႈပၢင်ပွႆးလႄႈ ႁဵတ်းႁႂ်ႈၵူၼ်းၸိူဝ်းမႃးၶဝ်ႈႁူမ်ႈပၢင်ပွႆးၼၼ်ႉ လႆႈလူႉတၢႆမၢတ်ႇၸဵပ်းတင်းၼမ် ၼႆယူႇယဝ်ႉ။ သွင် ယွၼ်ႉၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ပိုတ်းယိုဝ်းလႄႈ ၵူၼ်းမိူင်းလႆႈလူႉတၢႆမၢတ်ႇၸဵပ်းတင်းၼမ်ၼၼ်ႉ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ႁဝ်း ယိၼ်းမွင်ၸႂ်ၸွမ်းၼႆၼၼ်ႉ ၸင်ႇလႆႈဢွၵ်ႇၶေႃႈပိုၼ်ၽၢဝ်ႇယူႇယဝ်ႉ။ ဢေႃႈၶႃႈ သိုပ်ႇသေၼႆႉယဝ်ႉၵေႃႈ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်းထႅင်ႈၶၢဝ်ႇ သိုၵ်းမၢၼ်ႈဢမ်ႇပၼ်ၵူၼ်းမိူင်းၽႃၵၢၼ်ႉဢွၵ်ႇႁိူၼ်း။ သိုၵ်းမၢၼ်ႈဢၼ်ပၵ်းသဝ်းဝႆႉတီႈဝဵင်းၽႃၵၢၼ်ႉ ၸႄႈတွၼ်ႈမိူင်းယၢင်း ၸႄႈမိူင်းၶၢင် ဢွၵ်ႇၶေႃႈသင်ႇၸူး ၵူၼ်းမိူင်းၼႂ်းပိုၼ်ႉတီႈဝႃႈ ယႃႇပေႁႂ်ႈလႆႈဢွၵ်ႇႁိူၼ်းယေး ၽွင်းယၢမ်းၵၢင်ၶမ်ႈထိုင်ၵၢင်ၼႂ်ၸဝ်ႉ ဝႃႈၼႆ။ ဝၢႆးသေသိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇတီႈ ဢၼ်ၼၼ်ႉပႃႇ ၸႄႈဝဵင်းၽႃၵၢၼ်ႉ မိူဝ်ႈဝၼ်းထီႉ 23 လိူၼ်ဢွၵ်ႇထူဝ်ႇပႃႇ ပီ 2022 ၼၼ်ႉယဝ်ႉ မီးၵူၼ်းမိူင်းၵူၼ်းသိုၵ်းၶၢင် လူႉတၢႆထၢင်ႇတီႈ 50 ပၢႆ။ ဝၢႆးမႃးမီးၶၢဝ်ႇဢွၵ်ႇမႃးထႅင်ႈဝႃႈ လူႉတၢႆ 80 ပၢႆလႄႈ မၢတ်ႇၸဵပ်းတင်းၼမ်တင်းလၢႆယဝ်ႉၼၼ်ႉ သိုၵ်းမၢၼ်ႈၶိုၼ်းပိုၼ်ၽၢဝ်ႇ ႁၢမ်ႈၵူၼ်းမိူင်းဢွၵ်ႇၼွၵ်ႈႁိူၼ်းယေး ၵၢင်ၶမ်ႈၵၢင်ၶိုၼ်းၼႆယဝ်ႉ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈဝႃႈ သိုၵ်းမၢၼ်ႈဢမ်ႇပၼ်ဢွၵ်ႇႁိူၼ်းၼႆႉ ပဵၼ်ၶၢဝ်းယၢမ်း ၵၢင်ၶမ်ႈ 6 မူင်း ၵၢင်ၼႂ် 6 မူင်း ပေႃးၶဝ်ႁၼ်ၵူၼ်းၵႂႃႇမႃးၸွမ်းတႃႈၸွမ်းတၢင်းၼႆ တိုၼ်းတေၺႃးၵိၼ်သေလွင်ႈလွင်ႈယူႇ။ လွင်ႈဢမ်ႇပၼ်ဢွၵ်ႇႁိူၼ်း ၵၢင်ၶမ်ႈၵၢင်ၶိုၼ်းၸိူင်ႉၼႆၼႆႉ ပဵၼ်ဝၢႆးသေသိုၵ်းမၢၼ်ႈဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇတီႈ ဢၼ်ၼၼ်ႉပႃႇမႃးၼႆႉၵူၺ်း။ လွင်ႈဢမ်ႇပၼ်ဢွၵ်ႇၼွၵ်ႈႁိူၼ်းၼႆႉၵေႃႈ ဢမ်ႇပႆႇႁၼ် လိၵ်ႈၽၢႆႇဢုပ်ႉပိူင်ႇၸႄႈဝဵင်းဝႃႈႁိုဝ်ၼင်ႇၵဝ်ႇ ၵူၺ်းပဵၼ်သိုၵ်းမၢၼ်ႈဢွၵ်ႇႁင်းၵူၺ်းၶဝ်ၸိူင်ႉၼၼ်ဝႃႈၼႆ။ လိူဝ်သေၼၼ်ႉ ပဵၼ်သဵၼ်ႈတၢင်းဢၼ်တေၵႂႃႇၸူးဢၼ်ၼၼ်ႉပႃႇၼၼ်ႉၵေႃႈ သိုၵ်းမၢၼ်ႈႁႅင်းသိုၵ်းတင်းၼမ် တင်ႈလၢၼ်ႇၵူတ်ႇထတ်းၵူၼ်းမိူင်း ၸဝ်ႈလူတ်ႉၸဝ်ႈၵႃး ႁၢဝ်ႈႁႅင်းဝႆႉၼႆ လႆႈႁူႉၸွမ်းၼင်ႇၼႆ။ ဢေႃႈၶႃႈ ၶေႃႈမုၼ်းၶၢဝ်ႇၼႆႉၵေႃႈ ၶႃႈလႆႈဢၢင်ႈဢိင်မႃးၶိုၼ်းတီႈသိုဝ်ႇၶၢဝ်ႇတႆးလွတ်ႈလႅဝ်း တႅမ်ႈတၢင်ႇၼႄဝႆႉၶႃႈဢေႃႈ။ လိုၼ်းသုတ်းၵေႃႈ ယွၼ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵူႈၵေႃႉသေ တွၼ်ႈတႃႇပီႈၼွင်ႉႁဝ်းၶဝ် ပေႃးတေဢမ်ႇၵၢတ်ႈၶလိပ်ႉဝီႇတီႇဢူဝ်ႇမႂ်ႇမႂ်ႇ ဢၼ်တေမႃးထႅင်ႈၽၢႆႇတၢင်းၼႃႈၼၼ်ႉၵေႃႈ ၶႅၼ်းတေႃႈၸွႆႈတဵၵ်းတိတ်းတၢမ်းဝႆႉပၼ် တီႈၼႂ်းၶွင်ႇ ယူႇထုပ်ႉ ငဝ်းလိူၼ်ဢွၼ်ႇၼႆႉ ယႂ်ႇယႂ်ႇၼမ်ၼမ်သေၵမ်းၶႃႈ။